ပီႈမႅၵ်ႇငဝ်ႈ ၼွင်ႉႁၢမ်ပၢႆ ၸွမ်းၼင်ႇထုင်းၵႂၢမ်းတႆးႁဝ်းၶႃႈ မီးဝႆႉ ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇ မီးမႃးၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇၼၼ်ႉၶႃႈၼေႃႈ။ မိူဝ်ႈလဵဝ်တႄႉ ယဵၼ်းပဵၼ် ၽူဝ်ယူႇလၢႆ မေးႁႃလဵင်ႉ ဢမ်ႇၼၼ်ၵေႃႈ ဢမ်ႇမီးၸဝ်ႈမီးၽူဝ်သေလႄႈ ပဵၼ်မႄႈႁၢင်ႉၼၢင်းမၢႆႈ ဢမ်ႇၼၼ်ၵေႃႈ ပဵၼ်သၢဝ်လူင်သေလႄႈ တေႃႇသူႈၽဝၸၢတ်ႈပၢၼ်ႁင်းၵူၺ်းသေဢမ်ႇၵႃး လႆႈပဵၼ်သဝ်လၵ်းႁိူၼ်း ဢၼ်လမ်ႇလွင်ႈပုၼ်ႈတႃႇၼႂ်းၼႃႈႁိူၼ်းလႄႈ လဵင်ႉလူလွမ်လုမ်းလႃး ၼႂ်းၼႃႈႁိူၼ်း လုၵ်ႈလၢင်းၸဝ်ႈၵဝ်ႇလႄႈ ပေႃႈမႄႈၸဝ်ႈၵဝ်ႇၼႆႉ ၼၢင်းယိင်းဢၼ်ၶဵင်ႇသူႈၽဝၸိူင်ႉၼႆၼႆႉ ၼႂ်းမိူင်းႁဝ်းၶႃႈ မီးမႃးတင်းၼမ်တင်းလၢႆၶႃႈၼေႃႈ။ တေၵေႃႈတိုၵ်ႉမီးယူႇၶိူဝ်းၶိူဝ်းၶႃႈၼေႃႈ။ လႄႈဝၼ်းမိူဝ်ႈၼႆႉ ႁဝ်းၶႃႈမႃးဢုပ်ႇၵၼ်ဢိတ်းၼိုင်ႈၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၵေႃႈလႆႈဝႃႈ လႄႈႁဝ်းၶႃႈမႃးဢုပ်ႇၵၼ်ၼၼ်ႉၶႃႈၼေႃႈ။ လႄႈထိုင်မႃးဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 23 5 လိူၼ် ပီ 2026 ၶႃႈၼေႃႈ။ ပွင်ႇၵႂၢမ်းၼႆႉၵေႃႈ ၵႂႃႇလူႁၼ်ၺႃးၼႂ်းၶဝ် ၽူႈတွႆႇႁွၵ်ႈၶဝ်လူင်းဝႆႉၼၼ်ႉၶႃႈၼေႃႈ။ ၵမ်းၼႆႉသမ်ႉ ၸိူင်ႉႁိုဝ်ၶႃႈလႃႇ ပေႃးၼႆၸိုင် ႁဝ်းၶႃႈမႃးဢုပ်ႇၵၼ် ၸွင်ႇၶျၢမ်းၸႂ်တႄႉႁိုဝ်ၼႆ ပေႃႈႁၢင်ႉမႄႈႁၢင်ႉၼႂ်းမိူင်းႁဝ်းၶႃႈၼႆႉ တေႃႈလဵဝ်ၼႆႉ လိူင်ႇၼမ်မႃးၶိူဝ်းၶိူဝ်း။ ပီႈၼွင်ႉၶဝ်ၵႆႉလႆႈဢွၼ်ၵၼ်ဝႃႈ တေႃႈလဵဝ်ၼႆႉ မႄႈႁၢင်ႉၼမ်ၼႃႇၼေႃႈၼႆ။ ပေႃးဝႃႈမၼ်းမီးမႄႈႁၢင်ႉၵေႃႈ ပေႃႈႁၢင်ႉဢၼ်ဝႃႈၼၼ်ႉ မၼ်းဢမ်ႇလွတ်ႈ မၼ်းတိုၼ်းမီးၶႃႈၼေႃႈ။ ယွၼ်ႉၼၼ်ၼႆႉ ၵမ်ႈၽွင်ႈၵေႃႈ တၼ်းမီးလုၵ်ႈမီးလၢင်းသေလႄႈ ပႅတ်ႈၵၼ်ၵႂႃႇ၊ ၵမ်ႈၽွင်ႈၵေႃႈ ဢမ်ႇတၼ်းမီးလုၵ်ႈမီးလၢင်းႁူမ်ႈၵၼ်သေလႄႈ ပႅတ်ႈၵၼ်ၵႂႃႇ။ ပေႃးဢမ်ႇတၼ်းမီးလုၵ်ႈမီးလၢင်းၼၼ်ႉ ဢမ်ႇပေႃးတိူဝ်ႉၶိူၵ်ႈတႄႉတႄႉဝႃႈဝႃႈၶႃႈၼေႃႈ။ ဢၼ်တိူဝ်ႉၶိူၵ်ႈႁႅင်းၼႃႇၼႆႉၼႆႉ မီးလုၵ်ႈမီးလၢင်း လုၵ်ႈလၢင်းသမ်ႉၵႂႃႇယူႇၽၢႆႇမေး မၢင်ၵေႃႉသမ်ႉၵႂႃႇယူႇၽၢႆႇၽူဝ်။ ဢၼ်ၵႂႃႇယူႇၽၢႆႇၽူဝ်တႄႉ ႁဝ်းဝႃႈပဵၼ်ၵူၼ်းၸၢႆးၼၼ်ႉလႄႈ ဝႆႉၵမ်းၼိုင်ႈၶႃႈၼေႃႈ။ ဢၼ်မႃးယူႇၽၢႆႇမေး ဢၼ်မႃးယူႇပဵၼ်ၽၢႆႇၽူႈယိင်းၼႆႉၶႃႈၼေႃႈ။ ဢၼ်ၼၼ်ႉလႄႈ လႆႈဝႃႈယၢပ်ႇၽိုတ်ႇၵိၼ်းၸႂ်တႄႉတႄႉဝႃႈဝႃႈ တၢင်းငဝ်းလၢႆးၼႂ်းဝၢၼ်ႈမိူင်းႁဝ်းၶႃႈ ၽွင်းယၢမ်းတေႃႈလဵဝ်ၼႆႉၼႆႉ ပေႃးဢဝ်တူဝ်လွတ်ႈၵေႃႈ ဢဝ်တူဝ်လွတ်ႈၵႂႃႇ ယၢပ်ႇယၢပ်ႇယဵၼ်းယဵၼ်းတႄႉတႄႉဝႃႈဝႃႈၶႃႈၼေႃႈ။ ၽွင်းယၢမ်းငဝ်းလၢႆးၼႂ်းမိူင်းႁဝ်းၶႃႈတေႃႈလဵဝ်ၶႃႈၼႃႇ။ ပေႃးဢမ်ႇၽၢတ်ႇ ပေႃးဝႃႈဢမ်ႇပူၼ်ႉၽၢတ်ႇလႆႈ လႄႈဢမ်ႇၽၢၼ်ႇလႆႈငဝ်းလၢႆးမိူင်းႁဝ်းၸိုင်ၼႆ ၵႃႈလႆႈၽၢတ်ႇယၢၼ်ဝၢၼ်ႈယၢၼ်မိူင်းသေလႄႈ မႃးႁႃႁဵတ်းၵိၼ်ၵၢၼ်လဵင်ႉတွင်ႉၼႂ်းမိူင်းၸိုင်ႈထႆးၼႆႉသေလႄႈၼႆ သူင်ႇမိူဝ်းလဵင်ႉမိူဝ်းၸိူဝ်းၼႆႉၵေႃႈ မၼ်းမီးတင်းၼမ် လႄႈမီးမႃးၶိူဝ်းၶိူဝ်းယႂ်ႇယႂ်ႇၶႃႈၼေႃႈ။ လႄႈၼႆႉ ၵူၼ်းၸၢႆးႁဝ်းၶႃႈသမ်ႉၼႆႉ ဢိင်ၼိူဝ်ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ်သေၵေႃႈ ၽၢႆႇၼိုင်ႈ ဢမ်ႇယူႇၼႂ်းဝၢၼ်ႈၼႂ်းသူၼ်လႆႈ မိူၼ်ၸိူင်ႉၼင်ႇၶၼ်ၼင်ႇၼၼ်ၼေႃႈ ဢမ်ႇပေႃးၶႂ်ႈလၢတ်ႈၼမ်မႃးၶႃႈၼႃႇ။ လႄႈဢိင်ၼိူဝ်ၵၢၼ်သိုၵ်းၵၢၼ်မိူင်းဝႃႈၼႆလႄႈၵေႃႈ လႆႈၽၢတ်ႇယၢၼ်ဝၢၼ်ႈယၢၼ်မိူင်းၵႂႃႇၵေႃႈ မီးတင်းၼမ်တင်းလၢႆ။ လိူဝ်သေၼၼ်ႉၵေႃႈ ပေႃးဢမ်ႇၽၢတ်ႇယၢၼ်ဝၢၼ်ႈယၢၼ်မိူင်းၵေႃႈၼႆ ပဵၼ်မုၼ်ၸဝ်ႈ ပဵၼ်ၸဝ်ႈသၢင်ႇ ပဵၼ်သင်ႇၶႃႇရႁၢၼ်းသေလႄႈ ယူႇၼိူဝ်ၵၢၼ်ႇၼိူဝ်ၵျွင်း ပဵၼ်တီႈၼပ်ႉဝႆႈ ပဵၼ်တီႈဢၼ်ႁဝ်းၶႃႈၼပ်ႉယမ်ဝႆႈသႃ။ လႄႈထႅင်ႈသုၼ်ႇၼိုင်ႈတၢင်းၼိုင်ႈၵေႃႈ ၵူၼ်းၸၢႆးဢၼ်ယူႇၼႂ်းဝၢၼ်ႈၼႂ်းမိူင်းႁဝ်းၶႃႈ ဢမ်ႇမီးႁႃႉၼႆ မီးယူႇ။ ၵူၺ်းၵႃႈဝႃႈ ၸႂ်ယႂ်ႇပိုင်ႈဢိင်သင်ဢမ်ႇလႆႈ ဢမ်ႇၸႂ်ယႂ်ႇပိုင်ႈဢိင်လႆႈ ယွၼ်ႉသင်လႃႇ ပေႃးၼႆၸိုင်ၼႆ ယွၼ်ႉပိူဝ်ႈဝႃႈ လဝ်ႈယႃႈ ၵၢၼ်လွင်းၸိူဝ်းၼႆႉ မႃးယႃႉ လႄႈမႄႈယိင်းၸိူဝ်းၼႆႉ မႃးယႃႉ ႁဵတ်းႁႂ်ႈၵူၼ်းၸၢႆးၼႂ်းမိူင်းႁဝ်းၶႃႈ သုၼ်ႇယႂ်ႇၵမ်ႈပႃႈၼမ် ၵူႈၵေႃႉတႄႉၶႃႈၵေႃႈဝႃႈၶႃႈၼေႃႈ။ တႃႇတေဢဝ်တူဝ်လွတ်ႈၵႂႃႇလႄႈ တႃႇတေမေႃပူၵ်းပွင်ၼႂ်းၼႃႈႁိူၼ်း ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင် တႃႇတေႁႂ်ႈပေႃးပဵၼ်ၽူႈယိင်းဢၼ် ႁႂ်ႈပေႃးဝႃႈ ၸဝ်ႈၵဝ်ႇၸႂ်ယႂ်ႇပိုင်ႈဢိင်လႆႈယဝ်ႉ ၵေႃႉၼႆႉၼႆၼၼ်ႉ မၼ်းဢမ်ႇမီး မၼ်းမီးၵမ်ႈဢေႇၼၼ်ႉၶႃႈၼႃႇၼေႃႈ။ ႁဵတ်းႁႂ်ႈမႄႈႁၢင်ႉလိူင်ႇၼမ်မႃးၶိူဝ်းၶိူဝ်းသေဢမ်ႇၵႃးၼႆ လႄႈႁဵတ်းႁႂ်ႈသၢဝ်လူင်ၵေႃႈလိူင်ႇၼမ်မႃးၼႆ သၢဝ်လူင်ၼႆႉၵေႃႈ ဝႃႈလႃႈၵေႃႈ တေဢမ်ႇပေႃးၼမ်မႃးၶႃႈ ႁူႉၶႃႈၼႃႇ ၵၢပ်ႈပၢၼ်တေႃႈလဵဝ်ၼႆႉၶႃႈၼေႃႈ။ ဢၼ်ၵွၼ်ႇသိုဝ်ႈသိုဝ်ႈ ၶႂ်ႈမႃးဢုပ်ႇပီႈၼွင်ႉတႄႉၵေႃႈလႆႈသေ ၶေႃႈတႄႉတႄႉၵေႃႈ ပေႃးလၢတ်ႈတီႈတီႈပွတ်းပွတ်းမၼ်းၶႃႈၼေႃႈ။ မႄႈႁၢင်ႉၼၢင်းမၢႆႈ ၽူႈယိင်းဢၼ်လႆႈတေႃႇသူႈၽဝ ၼႂ်းမိူင်းႁဝ်းၶႃႈႁင်းၵူၺ်း ဢၼ်ပဵၼ်သဝ်လၵ်း ဢၼ်မၼ်ႈၵႅၼ်ႇ ၼႂ်းမိူင်းႁဝ်းၶႃႈ ဢၼ်တေပဵၼ်ၸႂ်ယႂ်ႇပိုင်ႈဢိင်လႆႈ တွၼ်ႈတႃႇၼႂ်းမုင်းႁေႃႁိူၼ်း ၼၢင်းယိင်းဢၼ်တေႃႇသူႈၵေႃႉလဵဝ်ၼႆႉ မၼ်းမီးတင်းၼမ်တင်းလၢႆ ၶႂ်ႈဝႃႈၼႆၶႃႈၵႃႈၼေႃႈ။ လႄႈတိုၵ်းသူၼ်းဝႃႈ ၵူၼ်းၸၢႆးႁဝ်းၶႃႈ ၵူႈၵေႃႉၵေႃႉၵေႃႈ ႁႂ်ႈလႆႈမေႃႁၵ်ႉႁွမ်ၼၢင်းမေးၸဝ်ႈၵဝ်ႇ ၸိူဝ်းဢၼ်မီးၼၢင်းမေးၶႃႈၵႃႈၼေႃႈ။ ၸိူဝ်းဢၼ်မီးၼၢင်းမေးၼႆႉၵေႃႈ ႁႂ်ႈပဵၼ်တီႈၸႂ်ယႂ်ႇပိုင်ႈဢိင်လႆႈ ပုၼ်ႈတႃႇၼၢင်းယိင်းၼႆၵူၺ်းၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉ ပီႈၼွင်ႉတႆးၵေႃႈလႆႈသေၶဝ် ငိၼ်းၶၢဝ်ႇၼႆႉ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်ဝႆႉတၢင်းႁၼ်ထိုင်သေၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၼႆႉလႆႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။